သိုၵ်းလွႆ TNLA ဝႃႈ တေဢမ်ႇပၼ်ၶိုၼ်း ႁႃႈဝဵင်းၸိူဝ်းၶဝ်တိုၵ်းသိမ်းလႆႈ။ သိုၵ်းလွႆတဢၢင်း TNLA မွၵ်ႇလၢတ်ႈပိုၼ်ၽၢဝ်ႇဝႃႈ ႁႃႈၸႄႈဝဵင်းၸိူဝ်းပဵၼ် ဝဵင်းသီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်၊ မိူင်းၵုတ်ႈလႄႈ မိူင်းမိတ်ႈ ဢၼ်ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ယွၼ်းၶိုၼ်းၼၼ်ႉ တေဢမ်ႇပၼ်ၶိုၼ်းလႆႈ တေသိုပ်ႇၵႅတ်ႇၶႄႁႄႉၵင်ႈၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ ၵႅမ်ၽူႈၼမ်းၼႂ်းမၢႆ 2 TNLA ၸဝ်ႈသိုၵ်းတႃႇပၢင်ႇလႃႉ မွၵ်ႇလၢတ်ႈၵႂႃႇ ၼႂ်းပၢင်သပ်းၸႅင်ႈၶၢဝ်ႇ ၼႂ်းဝၼ်းထီႉ 4၊ 5 လိူၼ် ပီ 2025 ၼၼ်ႉဝႃႈ ဝဵင်းၸိူဝ်းၼၼ်ႉ တေဢမ်ႇပၼ်ၶိုၼ်းၶွင်ႇသီႇသိုၵ်းမၢၼ်ႈလႆႈ၊ တေလႆႈထွမ်ႇသဵင်ၵၢင်ၸႂ်ၸုမ်းဢူၺ်းလီ ဢၼ်ႁူမ်ႈတိုၵ်းၸွမ်းၵၼ်မႃး၊ တေလႆႈထွမ်ႇသဵင်ၵူၼ်းမိူင်း ဢၼ်ၸွႆႈၶိုင်ပွင် ၼင်ႇႁိုဝ်ၸဝ်ႈဢမ်ႇၼၢတ်ႈသိုၵ်းသမ်ႉပေႃး ဢွၵ်ႇၵႂႃႇၼႂ်းၼႃႈလိၼ်ၼႆႉ။ ၵွပ်ႈၼႆ ယၢမ်းလဵဝ်ၼႆႉ တေပၼ်လႆႈဢၼ်ၼၼ်ႉၼႄ ဢၼ်ၼႆႉၼႄ ဢၼ်ဝႃႈၼၼ်ႉ ဢမ်ႇပႆႇမီးၼႆၶႃႈ။ လႆႈႁူႉဝႃႈ မီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်တင်းၶွင်ႇသီႇသိုၵ်းမၢၼ်ႈယူႇၼႆသေတႃႉၵေႃႈ ၸွမ်းၼင်ႇၶေႃႈၶၼ်ပၢၵ်ႇၽႅၼ်တိုၵ်း 1027 မီးၼၼ်ႉ တေသိုပ်ႇတိုၵ်းတေႃးၸဝ်ႈဢမ်ႇၼၢတ်ႈ တေႃႇႁၢၵ်ႈမၼ်းပေႃးၶၢတ်ႇ။ ၸုမ်းလုၵ်ႉၽိုၼ်ႉၶဝ်ၼႆႉၵေႃႈ လူဝ်ႇၽွမ်ႉႁူမ်ႈမိုဝ်းၵၼ် လုၵ်ႉၽိုၼ်ႉတိုၵ်းတေႃးၵႂႃႇၸွမ်းၵၼ် ဝႃႈၸိူင်ႉၼင်ႇၼႆၶႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ဢၼ်ယၢမ်ႈၵိုတ်းတိုၵ်းတေႃႇၵၼ်မႃး မိူဝ်ႈပီ 1989 တေႃႇထိုင်ပီ 1990 ၸိူဝ်းၼၼ်ႉ ထိုင်မႃးပီ 2009 ပီ 2010 လႆႈဝၢဝ်းလူင်းၵႂႃႇသေ ၶိုၼ်းပဵၼ်ပၢင်တိုၵ်း။ ၸူဝ်ႈၵႃႈၸဝ်ႈဢမ်ႇၼၢတ်ႈယင်းတိုၵ်ႉမီးယူႇၼႆႉ လွင်ႈငမ်းယဵၼ်လႄႈ ၵိုတ်းပၢင်တိုၵ်းလႄႈၸိူဝ်းၼႆႉ မၼ်းပၼ်ႇတူင်ႇၵၼ်ယူႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ၼင်ႇႁိုဝ်တေဢမ်ႇလႆႈပဵၼ်ၸိူင်ႉၼၼ်ၼႆ ႁဝ်းၶႃႈလူဝ်ႇၽွမ်ႉၽဵင်ႇၵၼ်လီလီသေ ၶဝ်ႈပၢင်တိုၵ်းတေႃႇပေႃးသုတ်းဝႆႉ တေလႆႈထိုင်တီႈယိူင်းမၢႆၾႅတ်ႇတရႄႇမိူင်းႁူမ်ႈတုမ် ဝႃႈၼႆၶႃႈ။ ၼႂ်းၽႅၼ်တိုၵ်း 1027 ၼၼ်ႉ တပ်ႉသိုၵ်းလွႆႁူမ်ႈၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ 12 ၸႄႈဝဵင်း ၼႂ်းၸိုင်ႈမိူင်းတႆးပွတ်းႁွင်ႇ ၸိူဝ်းပဵၼ် ၼမ်ႉၶမ်း၊ မၢၼ်ႈတူင်ႈ၊ ၼမ်ႉတူႈ၊ ၵုတ်ႉၶၢႆ၊ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ်၊ မိူင်းမိတ်ႈ၊ မိူင်းလူင်၊ မိူင်းငေႃႉ၊ ၼမ်ႉသၼ်ႇလႄႈ မိူင်းၵုတ်ႈ ၸိူဝ်းၼႆႉၶႃႈဢေႃႈ။ ၼႂ်းၵႃႈ 12 ၸႄႈဝဵင်းၼၼ်ႉ သီႇပေႃႉ၊ ၵျွၵ်ႉမႄး၊ ၼွင်ၶဵဝ် မီးၼိူဝ်သဵၼ်ႈတၢင်းၵႃး ဝဵင်းလိူဝ်ႇ လႃႈသဵဝ်ႈ ပဵၼ်ဝဵင်းၵႃႉၶၢႆပၢႆးမၢၵ်ႈမီး။ မိူင်းၵုတ်ႈလႄႈ မိူင်းမိတ်ႈသမ်ႉ မီးမေႃႇသႅင်လႄႈ ပဵၼ်သဵၼ်ႈတၢင်းၵႃႉၶၢႆ။ တီႈပၢင်ၵုမ် ဢၼ်ႁဵတ်းသၢင်ႈၵႂႃႇ တီႈဝဵင်းၶုၼ်မိင်း မိူင်းၶႄႇ မိူဝ်ႈၼႂ်းဝၼ်းထီႉ 28၊ 29၊ 4 လိူၼ် ပီ 2025 ပူၼ်ႉမႃးၼၼ်ႉ ၽၢႆႇတပ်ႉသိုၵ်းမၢၼ်ႈ ယွၼ်းႁႂ်ႈ TNLA ဢၢပ်ႈပၼ်ၶိုၼ်းၼႆၶႃႈ။ လိူဝ်သေၼၼ်ႉဢမ်ႇၵႃး ၸႂ်ႉႁႂ်ႈတပ်ႉသိုၵ်းလွႆ TNLA ထွႆၵႂႃႇယူႇတီႈၼမ်ႉသၼ်ႇလႄႈ မၢၼ်ႈတူင်ႈ ၸွမ်းၼင်ႇမၢႆမီႈ 2008။ ၵူၺ်းၵႃႈ ၽၢႆႇသိုၵ်းလွႆ ဢမ်ႇၽွမ်ႉလႄႈ ပၢင်ဢုပ်ႇၵုမ်ၵၼ် ဢမ်ႇဢွင်ႇမၢၼ်သေ လႆႈၼတ်ႉၵၼ်ထႅင်ႈ တေၶိုၼ်းဢုပ်ႇၵုမ်ၵၼ်ထႅင်ႈ ၼႂ်းလိူၼ်ထူၼ်ႈ 8 ဢၼ်တေမႃးၼႆႉၼႆၶႃႈဢေႃႈ။ ဝၢႆးသေ ပၢင်ၵုမ်တီႈမိူင်းၶႄႇ ဢမ်ႇဢွင်ႇမၢၼ်ယဝ်ႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ဝဵင်းမိူင်းၵုတ်ႈလႄႈ ဝဵင်းၼွင်ၶဵဝ် ၼႂ်းဝၼ်းထီႉ 2၊ ဝၼ်းထီႉ 3၊ 5 လိူၼ် ပီ 2025 ၼႆႉလႄႈ ႁဵတ်းႁႂ်ႈဝတ်ႉၵျွင်းလႄႈ ဝိႁၢၼ် သွင်လင် ႁိူၼ်းယေးထႅင်ႈ 16 လင် လူႉၵွႆၵႂႃႇသေ ၵူၼ်းမိူင်းလႆႈလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆၶႃႈဢေႃႈ။